လူဝ်ႇတဵမ်ၸဝ်ႈၸဵမ်ၸဵဝ်း တၼ်းၵေႃႈဢမ်ႇတၼ်းၶႃႈၼႃႇ တိၼ်ၵေႃႈဢမ်ႇတၼ်း မိုဝ်းၵေႃႈဢမ်ႇတၼ်းၶႃႈၼႃႇ တူၺ်းလူး လူဝ်ႇၸွႆႈၵၼ်တင်းတိၼ်တင်းမိုဝ်းႁႂ်ႈၼႆၶႃႈ လူဝ်ႇ ၵူၼ်းၵိၼ်ၵေႃႈ ပႂ်ႉဢမ်ႇလႆႈဢိတ်းဢႃႈၼေႃႈ တူၺ်းလူး ဢၼ်လႂ်ၵေႃႈ ပဵၼ်သုၵ်ႉပဵၼ်သၢင်ႈၸိူင်ႉၼၼ်ၼႃႇ လူဝ်ႇ ဢၼ်လႂ်ၵေႃႈ လူဝ်ႇၸိမ်းႁိူဝ်ႇမႂ်းႁဵတ်းၼႆယဝ်ႉဢႃႈ မၼ်းတၼ်းတႄႉၶႃႈၼႃႇ တူၺ်းလူး လူဝ်ႇ ၺၢပ်ႈၵေႃႈလူဝ်ႇၺၢပ်ႈ ၵမ်ၵေႃႈလူဝ်ႇၵမ် ယိပ်းၵေႃႈလူဝ်ႇယိပ်း ၶူၼ်းၵေႃႈလူဝ်ႇၶူၼ်းႁႂ်ႈၼႆၼႃႇ လူဝ်ႇ တိၼ်ၵေႃႈဢမ်ႇတၼ်း မိုဝ်း ၼႆႉၵေႃႈ တဵမ်ၸဝ်ႈတဵမ်ၸဵဝ်း လႆႈႁဵတ်းထႅင်ႈၶႃႈၼႃႇ လူဝ်ႇ တူၺ်းလူး တဵမ်ၼႃႈတဵမ်တႃၶႃႈၼႃႇ ၼမ်ႉတၼ်းသုၵ်ႈ ၼမ်ႉတၼ်းဢၢပ်ႇၶႃႈၼႃႇ လူဝ်ႇမႃးႁဵတ်းၶဝ်ႈႁဵတ်းၽၵ်းၶၢႆ ဢမ်ႇယၢမ်ႈဝႆႉလႆႈၶႃႈၼႃႇ လူဝ်ႇ ပဵၼ်ဝတ်းပႃးၼႆၶႃႈၼႃႇ လူဝ်ႇ ဢၼ်လႂ်ၵေႃႈလူဝ်ႇသႂ်ႇ ဢၼ်လႂ်ၵေႃႈလူဝ်ႇၶၢႆ ၸိူင်ႉၼၼ်ၼႃႇ ၵူၼ်းၸွႆႈၵေႃႈဢမ်ႇမီး လူဝ်ႇ ၼၼ်ႉ ၼၼ်ႉၼႃႇၶႃႈ လူဝ်ႇသႂ်ႇၸီးၸီးၼႃႇၶႃႈ ပိူၼ်ႈၼႃႇ မႃးတူၺ်းလၢႆးႁဵတ်းၽၵ်းပီႈသၢင်ႇႁဝ်းၼႆႉၶႃႈၼႃႇ တူၺ်းလူး ၽၵ်းႁႅင်ႈၵေႃႈဢမ်ႇႁူႉၶႃႈၼႃႇ သွႆးၵေႃႈဢမ်ႇသွႆး ပဵၼ်ဝႂ်ယႂ်ႇဝႂ်လူင်ၼႃႇ တူၺ်းလူး လူဝ်ႇ ၼမ်ႉပေႃးလိူင်ၸၢင်ႈႁၢင်ႈၼေႃႈ တူၺ်းလူး မၢၵ်ႇၶိူဝ်သူမ်ႈၵေႃႈ သႂ်ႇၵိရိယႃႇမႃးၼႃႇ သႂ်ႇမႅၼ်ႈမေႃႈမႅၼ်ႈမီး ၼၼ်ႉ ယၢင်ႇၵေႃႈဢမ်ႇႁူႉဝႃႈ တူၺ်းလူး သုၵ်ႈၼႃႈထႅင်ႈၵွၼ်ႇ လူဝ်ႇ လွင်ႈမူတ်းသႂ်ၼႆႉ လွတ်ႈလၢတ်ႈဢဝ်ၼေႃႈ တူၺ်းတႄႉ လူဝ်ႇ တူၺ်း ၵွႆၶီႈလိင်းမူတ်းယဝ်ႉ မႃးသႂ်ႇၼႂ်းမေႃႈထႅင်ႈၵွၼ်ႇ သုပ်းတင်းၼႃႈ သုပ်းတင်းတႃ တူၺ်းလူး ၵၢၵ်ႇၵေႃႈ ဢဝ်ဝႆႉၸွမ်းလိၼ်ၸွမ်းလၢၼ်ႁႂ်ႈၼႃႇ ႁႃႉ ၶွၵ်ႈၵိၼ်ႁႄႉထႅင်ႈၵွၼ်ႇ လူဝ်ႇ ၶႃႈမႃး ၶႃႈမႃး တူၺ်းၶႃႈလူး တဵမ်ၸဝ်ႈတဵမ်ၸဵဝ်း ၵူၼ်းဢဝ်မႃးပႂ်ႉသိုဝ်ႉၶႃႈၼႆႉ လူဝ်ႇ ၶၢႆလီဢမ်ႇၶၢႆလီၵေႃႈ တူၺ်းၼႆၶႃႈ လူဝ်ႇ လွင်ႈၶႅမ်ႉလႅပ်ႈ လွင်ႈမူတ်းသႂ်ၼႆႉ ယုၵ်ႉပၼ်တီႈၼႆႈမူတ်းယဝ်ႉၶႃႈၼႃႇ တူၺ်းလူး ၵိရိယႃႇၵေႃႈ ၸေးသႂ်ႇပၼ်ၸေး ႁႂ်ႈမၼ်းၵိုင်ႇတၢၼ်ႇတင်းၵႃးၼႆၶႃႈၼေႃႈ မိုဝ်းသုၵ်ႈၶႅမ်ႉၶႃႈ မိုဝ်းတႄႉ သုၵ်ႈၶႅမ်ႉၶႃႈၼႃႇ လူဝ်ႇ ၵူဝ်ဢမ်ႇၶႅမ်ႉၵေႃႈ သုၵ်ႈပတ်းတိၼ်ႁႄႉၵွၼ်ႇ လူဝ်ႇ ႁၢမ်ႈၵႃႈၸႂ် ဢမ်ႇႁူႉတေႁဵတ်းပိူဝ်ႈ ၼၼ်ႉ သုၵ်ႈပတ်းၼႃႈၵွၼ်ႇ ၵတ်းၵၢမ်ႇဢၢပ်ႇပႃးၼမ်ႉႁႂ်ႈၶႃႈၼႃႇ ၼုင်ႈၽၢႆႇသၢႆႉၽၢႆႇၶႂႃ ၵူဝ်ဢမ်ႇၸေးၽၢႆႇၶႃႈၼေႃႈ ပိူၼ်ႈဝႃႈသႂ်ႇပရူဝ်ႇတိၼ်းၼႆႉၼႃႇၶႃႈၼႃႇ တဵမ်တဵမ်လီၼႃႇၶႃႈၼႃႇ လူဝ်ႇ ဢီႈသင်ၵေႃႈဢမ်ႇႁူႉၶႃႈၼႃႇ ႁႃႉ လူဝ်ႇ တပ်ႇမႆႈမႆႈႁဵတ်းၼၼ်ၼႃႇၶႃႈၼႃႇ တူၺ်းလူး လူဝ်ႇဝႆႉ တွင်ႉမႆႈပဵၼ်ၼၼ်ႁႃႉ တူၺ်းလူး ၶဝ်ႈၵေႃႈမႆႈ ၽၵ်းၵေႃႈမႆႈၶႃႈၼႃႇ လူဝ်ႇ ဢမ်ႇႁူႉတွင်ႉမႆႈၵႃႈလႂ်မႃး ဢမ်ႇႁူႉၼေႃႈ တူၺ်းလူး ပိူၼ်ႈလႆႈလူႇပၼ်ၵေႃႉႁူဝ် လႄႈၵိၼ်လွႆးလွႆး ၶႂ်ႈဝႃႈၼႆယူႇ တူၺ်းလူး လူဝ်ႇ တိုၵ်ႉဢွၵ်ႇတိုၵ်ႉလိူတ်ႇၼႂ်းမေႃႈၼႃႇၶႃႈၼႃႇ တူၺ်းလူး မိုဝ်းမႆႈႁႂ်ႈၼၼ်ႉဝႃႈ တူၺ်းလူး လူဝ်ႇ ၵူဝ်ပိူၼ်ႈႁိမ်ၵိၼ်ၼၼ်ႉၼေႃႈ တူၺ်းလူး ၵိၼ်ၼၼ်ႉ ပေႃးလႆႈဢဝ်ၼမ်ႉၵတ်းမႃးထႅမ်မၼ်းၶေႃးၼေႃႈ တူၺ်းလူး ၵိၼ်လႆႈၶႃႈၼႃႇ လူဝ်ႇ ပေႃးဢမ်ႇပႂ်ႉႁိုင်ၵတ်းႁႂ်ႈဢိတ်းဢွၼ်ႇၼေႃႈ ယင်းလႆႈ လူဝ်ႇ ၵူၼ်းထႅမ်ၼမ်ႉၵေႃႈ လႆႈဢဝ်ၼမ်ႉလေႃႇသႂ်ႇပၼ်လႆႈလႆႈၼႃႇ တူၺ်းလူး ၵမ်ႈၽွင်ႈၶဝ်လႆႈလိူတ်ႇ လူဝ်ႇ ဢိုပ်း ၶဝ်လုၵ်ႉၵႃႈလႂ်မႃးၵေႃႈ မိူဝ်ႈၺႃးတူၵ်းၶွၵ်ႈမႃးယဝ်ႉ တူၺ်းလူး။